မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ယိၼ်းလီႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆး လွတ်ႈလႅဝ်းတင်းသဵင်ႈ။ မိူဝ်ႈၼႆႉ လိူၼ် 12 လွင်ႈ 4 ၶမ်ႈ ပီတႆး 2112၊ ပီၶရိတ်ႉ 2016 လိူၼ်ၼူဝ်ႇဝႅမ်ႇပႃႇ ဝၼ်းထီႉ 18 ၼႆၶႃႈ။ တွၼ်ႈဢဝ်ဝၼ်းမိူဝ်ႈၼႆႉ ႁဝ်းၶႃႈတေမီးၶၢဝ်ႇ သိုၵ်းလူင်ပွင်ၸိုင်ႈမၢၼ်ႈ တီႉၺွပ်းၵေႃႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆး SSPP/SSA လႄႈ ၶၢဝ်ႇ ၸဝ်ႈၼႃးဢိူင်ႇၼႃးၶေႃ လႄႈ ဢိူင်ႇတမ်းၶွၼ်ႇ ယွၼ်းတၢင်းၸွႆႈထႅမ် လွင်ႈၼႃးလႆႈထုၵ်ႇၼမ်ႉထူမ်ႈ။ ၶၢဝ်ႇ သိုၵ်းလူင်ပွင်ၸိုင်ႈမၢၼ်ႈ လႄႈ TNLA ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း လႄႈ ၶၢဝ်ႇ ၸုမ်းပျီႇသူႉၸိတ်ႉမၢၵ်ႇၵႅင်း လႄႈ ၽူႈမီးပုၼ်ႈၽွၼ်း ၼႂ်းလုမ်းလူင်ပွင်ၸိုင်ႈၸႄႈဝဵင်း ၵႂႃႇထတ်းသၢင်သၢႆတႅၼ်းပၼ်ၶိုၼ်း ဢၼ်သိုၵ်းလူင်ပွင်ၸိုင်ႈမၢၼ်ႈ ယႃႉသူၼ်ၶဝ်ႈၵူၼ်းမိူင်း။ ႁဝ်းၶႃႈတေမီးတင်းႁူဝ်ၶေႃႈၶၢဝ်ႇၸိူဝ်းၼႆႉသေ မႃးလၢႆးငၢၼ်းၼႄ ပီႈၼွင်ႉႁဝ်းၶဝ်ၵႂႃႇယူႇၼႆၶႃႈ။ သိုၵ်းလူင်ပွင်ၸိုင်ႈမၢၼ်ႈ တီႉၺွပ်းၵေႃႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ႁူမ်ႈႁႃႈၵေႃႉသေ ဢၢပ်ႈပၼ်ၼႂ်းမိုဝ်းပလိၵ်ႈမၢၼ်ႈ။ ၽူႈမီးပုၼ်ႈၽွၼ်း ၼႂ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ၸၢႆးၽူင်းႁၢၼ် လၢတ်ႈဝႃႈ မိူဝ်ႈဝၼ်းထီႉ 26 ဝၼ်း လိူၼ်ဢွၵ်ႇထူဝ်ႇပႃႇ 2016 ၼၼ်ႉ သိုၵ်းလူင်ပွင်ၸိုင်ႈမၢၼ်ႈ တီႉၺွပ်းၵေႃႉသိုၵ်း SSPP/SSA ၼိုင်ႈၵေႃႉ။ ထိုင်မႃးဝၼ်းထီႉ 4 လိူၼ်ၼူဝ်ႇဝႅမ်ႇပႃႇ 2016 တီႉၺွပ်းထႅင်ႈသီႇၵေႃႉ ႁူမ်ႈႁႃႈၵေႃႉ။ သိုၵ်းလူင်ပွင်ၸိုင်ႈမၢၼ်ႈ ၵၢဝ်ႇၼႄဝႃႈ ပဵၼ်ၸုမ်းဢမ်ႇၶဝ်ႈၶွင်တြႃး ပုတ်ႉမ 17/1 ဝႃႈၼႆသေ ဢၢပ်ႈပၼ်ၼႂ်းမိုဝ်းပလိၵ်ႈမၢၼ်ႈ။ ၼွၵ်ႈသေၼၼ်ႉ ၸၢႆးၽူင်းႁၢၼ် ယင်းသိုပ်ႇလၢတ်ႈထႅင်ႈဝႃႈ သိုၵ်းလူင်ပွင်ၸိုင်ႈမၢၼ်ႈ လႄႈ SSPP/SSA မီးၶေႃႈတူၵ်းလူင်းၵၼ်ဝႆႉဝႃႈ ၸၢင်ႈၼုင်ႈၶူဝ်းၵူၼ်းမိူင်း ဢမ်ႇပႃးၵွင်ႈၵၢင်ႇသင်ၼႆၸိုင် ၵႂႃႇမႃးလႆႈၼင်ႇလွတ်ႈလွတ်ႈလႅဝ်းလႅဝ်း။ မိူဝ်ႈၽွင်းတိုၵ်ႉႁႃလွင်ႈငမ်းယဵၼ်ယူႇၼႆႉ ဢမ်ႇထုၵ်ႇလီတီႉၺွပ်းၵူၼ်းၵၼ်ဝႃႈၼႆ။ ၵဵဝ်ႇၵပ်းလူၺ်ႈလွင်ႈ သိုၵ်းလူင်ပွင်ၸိုင်ႈမၢၼ်ႈ တီႉၺွပ်းၵေႃႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ႁႃႈၵေႃႉၼႆႉ ၽၢႆႇ SSPP/SSA လႆႈႁၢင်ႈႁႅၼ်းတႃႇႁူပ်ႉထူပ်း ၽူႈၵွၼ်းတိူင်းၸဵင်ဢွၵ်ႇၵၢင် ဢၼ်ပၵ်းသဝ်းဝႆႉတီႈဝဵင်းၶူဝ်လမ်ယူႇဝႃႈၼႆ။ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၼႆႉ ပဵၼ်ၸုမ်းလူင်းလၢႆးမိုဝ်းၵိုတ်းယိုဝ်း ၸၼ်ႉၸႄႈမိူင်း လႄႈ ၸၼ်ႉမိူင်းႁူမ်ႈတုမ် တင်းသိုၵ်းလူင်ပွင်ၸိုင်ႈမၢၼ်ႈဝႆႉၼႆ ၼႂ်းၶၢဝ်ႇ ဢေႇယႃႇဝတီႇ ဢွၵ်ႇၶၢဝ်ႇၵႂႃႇ မိူဝ်ႈဝၼ်းထီႉ 16 ဝၼ်း 11 လိူၼ် ၼင်ႇၼႆၶႃႈ။ မိူဝ်ႈပူၼ်ႉမႃး ဝၼ်းထီႉ 9 ဝၼ်း 11 လိူၼ် 2016 ၸဝ်ႈၼႃးဢိူင်ႇၼႃးၶေႃ လႄႈ ဢိူင်ႇတမ်းၶွၼ်ႇ ၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ 34 ၵေႃႉ ၵႂႃႇယွၼ်းတၢင်းၸွႆႈထႅမ် တီႈၽူႈမီးပုၼ်ႈၽွၼ်းတူင်ႇဝဵင်း လႄႈ တႅၼ်းၽွင်း ၸၢႆးထုၼ်းယၢၼ်ႇ ဢိၵ်ႇတင်း ၵေႃႇၵပ်းသၢၼ်ယေးငိုၼ်း ဝူင်းမႅတ်ႉတႃႇ လႆႈယွၼ်းတၢင်းၸွႆႈထႅမ် လွင်ႈၽူၼ်တူၵ်းႁႅင်းသေ လႆႈထုၵ်ႇၼမ်ႉထူမ်ႈၼွင်း တူင်ႈၼႃး လူႉသုမ်းၵႂႃႇတင်းၼမ်လႄႈ ႁႂ်ႈၸွႆႈထႅမ်ၸိူဝ်ႉၶဝ်ႈ ဢမ်ႇၼၼ် ၽူၼ်ထၢတ်ႈ တႃႇတေၽုၵ်ႇသွမ်ႈ တႃႇပီတေမႃးဝႃႈၼႆ။ လႅင်ႇၶၢဝ်ႇၼႂ်းပိုၼ်ႉတီႈ လၢႆးငၢၼ်းမႃးဝႃႈ ၸဝ်ႈၼႃးၸိူဝ်းဢၼ်လႆႈထုၵ်ႇၼမ်ႉထူမ်ႈလႄႈ ၶဝ်ႈငူင်းၵႂႃႇၸိူဝ်းၼၼ်ႉ ယၢမ်းလဵဝ် ထၢတ်ႈၸႂ်တူၵ်းၵႂႃႇလႄႈ သင်ဝႃႈဢမ်ႇမီးၸုမ်းလႂ်မႃးၸွႆႈပၼ်ႁႅင်းၼႆၸိုင် တႃႇတေၸုၵ်းမၼ်ႈသိုပ်ႇပဵၼ်ၵူၼ်းၽုၵ်ႇသွမ်ႈၵႂႃႇ ၶၢဝ်းယၢဝ်းမိူဝ်းၼႃႈၼၼ်ႉ တေဢမ်ႇပဵၼ်လႆႈသေ တႃႇတေတႅၼ်းၼီႈၸိူဝ်းၼၼ်ႉၵေႃႈ တေၸၢင်ႈလႆႈၶၢႆၼႃးသေတႅၼ်းၼီႈဝႃႈၼႆၶႃႈ။ မိူဝ်ႈဝၼ်းထီႉ 17 လိူၼ်ၼူဝ်ႇဝႅမ်ႇပႃႇ ယၢမ်းၵၢင်ၼႂ် 9 မူင်း သိုၵ်းလူင်ပွင်ၸိုင်ႈမၢၼ်ႈ ၶိုၼ်ႈၵႂႃႇတၢင်းၽၢႆႇတူၵ်းသၼ်လွႆဝၢၼ်ႈမႂ်ႇ ၸႄႈဝဵင်းမၢၼ်ႈတူင်ႈၼၼ်ႉ ထုၵ်ႇ TNLA ပႂ်ႉယိုဝ်းလႄႈ သွင်ၽၢႆႇပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း။ ထိုင်ၵၢင်ဝၼ်း 11 မူင်းၵေႃႈ တင်းသွင်ၽၢႆႇ တိုၵ်ႉသိုပ်ႇပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းဝႆႉယူႇ။ လွင်ႈလူႉသုမ်းတၢႆမၢတ်ႇၸဵပ်း သိုၵ်းလူင်ပွင်ၸိုင်ႈမၢၼ်ႈလႄႈ TNLA ဢမ်ႇပႆႇလႆႈႁူႉၸွမ်းသင်ဝႃႈၼႆ။ မိူဝ်ႈဝၼ်းထီႉ 14 ဝၼ်း လိူၼ် 11 2016 ၼၼ်ႉၵေႃႈ သိုၵ်းမၢၼ်ႈဢဵၼ်ႁႅင်းတင်းၼမ် ပိုတ်းယိုဝ်းၵၼ်တင်း TNLA တီႈဝၢၼ်ႈမႂ်ႇ ၸႄႈဝဵင်းမၢၼ်ႈတူင်ႈသေ TNLA လႆႈထွႆဢွၵ်ႇပၢင်တိုၵ်းၵႂႃႇဝႃႈၼႆ။ မိူဝ်ႈဝၼ်းထီႉ 21 လိူၼ်ဢွၵ်ႇထူဝ်ႇပႃႇ သိုၵ်းလူင်ပွင်ၸိုင်ႈမၢၼ်ႈ မၢႆတပ်ႉ 249 ဢၼ်ပၵ်းတပ်ႉယူႇသဝ်းဝႆႉတီႈဝၢၼ်ႈၵွင်းသၢႆး ဢိူင်ႇပဵင်းၸႂ် ၸႄႈဝဵင်းၼမ်ႉၸၢင် ၸိုင်ႈတႆးပွတ်းၸၢၼ်း ႁႅင်းသိုၵ်း 30 ၵေႃႉ ဢၼ်ယႃႉသူၼ်ၶဝ်ႈလုင်းတဵင်း ယူႇဝၢၼ်ႈၵွင်းပႅၵ်ႇ ၸုမ်းပျီႇသူႉၸိတ်ႉမၢၵ်ႇၵႅင်း ၸဝ်ႈမူဝ်ၶိူဝ်း ဢွၼ်ႁူဝ်ႁႅင်းၵူၼ်း 80 ၵေႃႉ ၽူႈမီးပုၼ်ႈၽွၼ်း ၼႂ်းလုမ်းလူင်ပွင်ၸိုင်ႈ သီႇႁႃႈၵေႃႉ သိုၵ်းလူင်ပွင်ၸိုင်ႈမၢၼ်ႈ မၢႆတပ်ႉ 249 သွင်ၵေႃႉ ႁူမ်ႈပႃးတင်းတူဝ်ၸီႇဝၢၼ်း ၵႂႃႇထတ်းသၢင်တူၺ်းၶိုၼ်း တီႈဝၢၼ်ႈၵွင်းပႅၵ်ႇ ဢိူင်ႇပဵင်းၸႂ် ဢွင်ႈတီႈပဵၼ်ၼၼ်ႉသေ သၢႆႈတႅၼ်းပၼ်ၶိုၼ်း ငိုၼ်းလုင်းတဵင်း ဢၼ်ပဵၼ်ၸဝ်ႈၶွင်ၶဝ်ႈၼၼ်ႉ တီႈႁိူၼ်းလုင်းၵၢင်ႉ ဝၢၼ်ႈလၢႆးၶႃး တႃႇငိုၼ်းမၢၼ်ႈ 15,000 ပျႃး ဝႃႈၼႆၶႃႈ။ လွင်ႈဢၼ်သိုၵ်းလူင်ပွင်ၸိုင်ႈမၢၼ်ႈ မၢႆတပ်ႉ 249 ယႃႉသူၼ်ၶဝ်ႈလုင်းတဵင်းၼႆႉသေ ဝၢႆးသေသၢႆႈတႅၼ်းၶိုၼ်းငိုၼ်းယဝ်ႉ မွၵ်ႇလၢတ်ႈတီႈလုင်းၵၢင်ႉ ဝၢၼ်ႈလၢႆးၶႃး ဢိူင်ႇပဵင်းၸႂ်ဝႃႈ လုၵ်ႈၼွင်ႉဢၼ်လႆႈႁဵတ်းၽိတ်းၵႂႃႇၸိူဝ်းၼၼ်ႉ တေမိူဝ်းမူၼ်ႉမႄးသင်ႇသွၼ်ပၼ်ၶိုၼ်းၼႆယူႇ။ လႆႈႁူႉၸွမ်းၶၢဝ်ႇမီးၼင်ႇၼႆၶႃႈ။ ၶၢဝ်ႇငၢဝ်းတႆးလွတ်ႈလႅဝ်းၶႃႈ ဝၼ်းမိူဝ်ႈၼႆႉမီးၼင်ႇၼႆသေ ၶႃႈႁဝ်းယိင်းသဵင်ၸိင်ႇလႄႈ ၶႃႈႁဝ်းယိင်းမူၶမ်း တေယွၼ်းၵိုတ်းလိုဝ်ႈဝႆႉတီႈၼႆႈသေ ယိၼ်းလီယိၼ်းၸူမ်း ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈ။ ႁႂ်ႈယူႇလီမီးငိုၼ်းၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။